တေၶီႈတေယဵဝ်ႈၵူၺ်းၵေႃႈ ၵပ်းသိုပ်ႇႁႃၵၢၼ်ၵူႈဝၼ်း။ မၼ်းၸၢႆးၸင်ႇလၢတ်ႈဝႃႈ မၼ်းလႆႈႁဵတ်းၵၢၼ်ၶိုၵ်ႉၶႅမ်ႉယဝ်ႉ မၼ်းလႆႈပဵၼ်ႁူဝ်ၼႃႈၵူၼ်းႁဵတ်းၵၢၼ်ၼႃႇ တေပၼ်ငိုၼ်းတွၼ်ႈသူးမၼ်းၵေႃႉႁၵ်ႉမၼ်းၼႆဝႃႈ။ မၼ်းၸင်ႇဝႃႈ ဢမ်ႇပဵၼ်သင် သူၸႂ်ႉယူႇသူလႃႈ ဢေႃႈ ဝႃႈၼၼ်။ မိူဝ်ႈလဵဝ်ႁဝ်းတေလႆႈပဵၼ်ၽူႈၸတ်းၵၢၼ်ယႂ်ႇတီႈၼႆႈယဝ်ႉဢေႃႈၼႃႇ။ ယဝ်ႉၼၼ်ႉ ၵေႃႉႁၵ်ႉမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ဢိူဝ်ႈ ႁဝ်းၵေႃႈလၢတ်ႈတေႃႇၵၼ်ထႅင်ႈ ႁႅင်းၽူင်းႁဝ်းတေသဵင်ႈယဝ်ႉ။ ယိင်းၶဝ်ၼႆႉ ပေႃးၶၢၼ်ႉလၢတ်ႈတေႃႇၶဝ်ဝႃႈ ႁႅင်းၽူင်းႁဝ်းတေသဵင်ႈ တီႈတီႈၶႅၼ်းၼၼ်ႉၼႆ။ တွၼ်ႈတႃႇမၼ်းၸၢႆးတႄႉ တိုၵ်ႉမႆႈၸႂ်တွၼ်ႈတႃႇၵေႃႉႁၵ်ႉမၼ်း လုမ်းလႃးပၢႆးယူႇလီၽွင်ႈလႄႈၼႃႇသူ ႁႄႉၼႆဝႃႈၼၼ်။ ဝၢႆးသေမၼ်းၸၢႆးၶတ်းၸႂ်ႁဵတ်းၵၢၼ် ဢမ်ႇပိုင်ႈဢိင်တီႈႁိူၼ်းသေ တင်ႈႁူင်းၵၢၼ်ဢွင်ႇၶိုၼ်ႈမႃးၵေႃႉလဵဝ်မၼ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈၵပ်းသိုပ်ႇႁႃၵေႃႉႁၵ်ႉမၼ်း ဢၼ်တေလၢတ်ႈၼႄၵေႃႉႁၵ်ႉမၼ်း လွင်ႈတၢင်းဢၼ်မၼ်းၸၢႆး လႆႈဢွင်ႇမၢၼ်ၵႂႃႇယဝ်ႉၼႆၼၼ်ႉ။ မိူဝ်ႈလဵဝ်ၼႆႉ သူဝၢင်းၸႂ်လႃႈ ႁဝ်းတေၶတ်းၸႂ်ႁႃငိုၼ်း တွၼ်ႈတႃႇသူမီးတၢင်းသိူဝ်းၼၼ်ႉ။ မိူဝ်ႈယၢမ်းၼင်ႇၼၼ် ၵေႃႉႁၵ်ႉမၼ်းၵေႃႈ ဢွၵ်ႇလၢႆးမၼ်းမႃးယဝ်ႉၼႃႇ။ လွင်ႈလဵၵ်ႉလဵၵ်ႉၵွၼ်ႇၸိူင်ႉၼႆ ယႃႇပေၵပ်းသိုပ်ႇမႃးႁႃႁဝ်းထႅင်ႈ။ မိူဝ်ႈလဵဝ်ႁဝ်းတိုၵ်ႉမီးၼႃႈၵၢၼ်ယူႇဢေႃႈၼႆ။ သေလၢတ်ႈၸိူင်ႉၼၼ်ယဝ်ႉ ၵေႃႉႁၵ်ႉမၼ်းၵေႃႈ ဢမ်ႇထွမ်ႇၵေႃႈၵမ်းဢီႈသင် မၼ်းၸၢႆးဝၢင်းၽူင်းပႅတ်ႈယဝ်ႉဢေႃႈ။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ၸင်ႇလႆႈၵျွၵ်းၶိုၼ်ႈၵႃးၵႂႃႇ။ တီႈတႄႉမၼ်း မၼ်းၼၢင်းမႃးယူႇၸွမ်းၽူႈၸၢႆးၵေႃႉဢၼ်မႃးႁႃမၼ်းၼၢင်း ႁႂ်ႈၶဝ်ႁႃပၼ်မႃးယူႇတႃႇသေႇၼၼ်ႉ။ ၽူႈၸၢႆးၵေႃႉၼၼ်ႉ ၸင်ႇထၢမ်ဝႃႈ ၵေႃႉႁၵ်ႉသူၼၼ်ႉ တိုၵ်ႉၵပ်းသိုပ်ႇမႃးႁႃသူယူႇၵူႈဝၼ်းၸိူင်ႉၼႆႁႃႉၼၼ်ႉ၊ သူသမ်ႉပေႃးဢမ်ႇလီၸင်းသေဢိတ်းဢေႃႈႁႃႉၼၼ်ႉဝႃႈ။ တီႈတႄႉမၼ်း ၵေႃႉႁၵ်ႉမၼ်းၸၢႆး သမ်ႉပေႃးလိုမ်းပႅတ်ႈမၼ်းၸၢႆးႁိုဝ်ၼႃႇယဝ်ႉ။ မၼ်းၸၢႆးတေႁူႉလွင်ႈတႄႉမၼ်းၸိူင်ႉႁိုဝ်ၼႆၼၼ်ႉ ႁဝ်းပေႃးမႃးတူၺ်းၸွမ်းၵၼ်ထႅင်ႈၶႃႈၼေႃႈ။